မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈမိူင်းယူးရူပ်ႉၼႆၶႃႈဢေႃႈ။ မိူဝ်ႈလဵဝ် တၢင်းပွတ်းတွၼ်ႈယူးရူပ်ႉၵေႃႈ မီးလၢႆလၢႆလွင်ႈ ဢၼ်လီပၵ်းတႃပႂ်ႉတူၺ်း ႁဵတ်းၸိူင်ႉၼႆၶႃႈၼႃႇ။ တီႈၵႂၢင်ႈႁိူဝ်းမိၼ် တီႈၼႆႈၼႆႉၼႆၵေႃႈ ႁူပ်ႉထူပ်းႁၼ် ဢၼ်ႁိူဝ်းမိၼ်ဢွၼ်ႇ တရူၼ်းၼႆႉ မႃးမိၼ်ပၼ်ႇလဵပ်ႈႁဵတ်းၼႆႁေလႄႈ ထိုင်တီႈသမ်ႉပေႃးလႆႈၵိုတ်းလွင်ႈႁိူဝ်းမိၼ် မိၼ်ၶဝ်ႈမိၼ်ဢွၵ်ႇ ႁဵတ်းၸိူင်ႉၼႆဢေႃႈ။ တိူဝ်ႉၶိူၵ်ႈၵူၼ်းဢွၵ်ႇၶၢဝ်းတၢင်းၼႆႉ ၸမ် 3000 ၼႆၶႃႈ။ တၢင်းၾၢႆႇၽူႈၼမ်းဝၢၼ်ႈမိူင်းတႄႉၵေႃႈ ၶႃႈလၢမ်းဝႃႈ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉ လႅပ်ႈပဵၼ်ၼမ်ႉမိုဝ်းရတ်ႉသျႃး ဝႃႈႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼႆႉၵေႃႈ လူမ်းလႅင်ႉလူင်ၽတ်ႉၶဝ်ႈတီႈမိူင်းၵွၵ်ႇ ၵုင်းထဵပ်ႈၶႃႈၼႃႇ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉ တိူဝ်ႉၶိူၵ်ႈတင်းၼမ် လူတ်ႉၵႃးၵေႃႈၵွႆ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 10 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵႂၢင်ႈႁိူဝ်းမိၼ် မိဝ်းၼိၵ်ႉ မိူင်းၵျႃႇမၼီႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶဝ်ႁူပ်ႉထူပ်းႁၼ်ႁိူဝ်းမိၼ်ဢွၼ်ႇ တရူၼ်းၼေႃႈ မိၼ်ႁိမ်းၸမ်ပိုၼ်ႉတီႈၵႂၢင်ႈႁိူဝ်းမိၼ် မိူဝ်ႈၵၢင်ၶမ်ႈဝၼ်းထီႉ 2 လိူၼ်ထူၼ်ႈ 10 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ ႁဵတ်းၸိူင်ႉၼႆႁေၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈႁႂ်ႈႁိူဝ်းမိၼ်ၼႆႉ ၵိုတ်းလွင်ႈမိၼ်ၶဝ်ႈမိၼ်ဢွၵ်ႇၸူဝ်ႈၶၢဝ်း ႁဵတ်းၸိူင်ႉၼႆ တိူဝ်ႉၶိူၵ်ႈႁိူဝ်းမိၼ်ၼႆႉ 17 လႄႈၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးၽွၼ်းတုမ်ႉယွၼ်ႈတေႃႇၵူၼ်းဢွၵ်ႇၶၢဝ်းတၢင်းၼႆႉ ႁိမ်းၸမ် 3000 ၵေႃႉၶႃႈ။ ႁိူဝ်းမိၼ်ဢၼ်လုၵ်ႉတၢင်ႇတီႈတၢင်ႇတၢင်းႁေ တေမႃးလူင်းတီႈၵႂၢင်ႈႁိူဝ်းမိၼ်မိဝ်းၼိၵ်ႉၼႆႉၵေႃႈ 15 လမ်းၶႃႈၼႃႇ လႆႈပိၼ်ႇသဵၼ်ႈတၢင်း လႆႈၵႂႃႇလူင်းတီႈ ၵႂၢင်ႈႁိူဝ်းမိၼ်တၢင်ႇတီႈတၢင်ႇမိူင်းပႅတ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢွၼ်ၼႃႈၼႆႉၶႃႈ ဢၼ်ပဵၼ်တႅၼ်းမၢၵ်ႉၼႆၶႃႈၼေႃႈ ၵေႃႈလႆႈဢဝ်ဢဵၼ်ႁႅင်းတင်းၼမ် ပိူဝ်ႈတႃႇတေႁႄႉၵင်ႈ တရူၼ်းႁိူဝ်းမိၼ်ဢွၼ်ႇ ဢၼ်မိၼ်ၶဝ်ႈမႃးၼိူဝ်ၼႃႈၾႃႉ ႁဵတ်းၸိူင်ႉၼႆၶႃႈၼႃႇ။ ထိုင်တီႈ သမ်ႉပေႃးလႆႈသင်ႇပိၵ်ႉၼႃႈၾႃႉၵၢင်ႁၢဝ် တီႈၼႂ်းဝဵင်းဢွၼ်ႇပိူဝ်ႇ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 9 တီႈပူၼ်ႉမႃးၼႆႉၼႆၶႃႈ။ ဝၢႆးလင်သေ ႁူပ်ႉထူပ်းႁၼ် ႁိူဝ်းမိၼ်တရူၼ်း ႁိူဝ်းမိၼ်ဢွၼ်ႇၼႆၶႃႈၼႃႇ မႃးမိၼ်ပၼ်ႇလဵပ်ႈ မႃးၼမ် တင်ႈတႄႇမိူဝ်ႈဝၼ်းထီႉ 22 လိူၼ်ထူၼ်ႈ 9 ပီ 2025 တီႈပူၼ်ႉမႃးၼႆႉၼႆၶႃႈဢေႃႈ။ တႅၼ်းမၢၵ်ႉၼႆႉၵေႃႈဝႃႈ တရူၼ်းၸိူဝ်းၼႆႉၼႆႉၼႆႉ မၼ်းပဵၼ်သုၼ်ႇၼိုင်ႈၶွင်ၵၢၼ် ပိူဝ်ႈတႃႇတေ ပိူၼ်ႈႁွင်ႉဝႃႈၸိူင်ႉႁိုဝ် ယႃႉၵဝ်းလွင်ႈၵပ်းသိုပ်ႇၵပ်းသၢၼ် လွင်ႈႁဵတ်းတၢင်းသၢင်ႈ လၢႆၸိူဝ်ႉလၢႆပိူင်ၼၼ်ႉၶႃႈၼႃႇၼေႃႈ။ ၶဝ်တႄႉၵေႃႈ ဢမ်ႇပႆႇၸၢင်ႈလၢတ်ႈလႆႈဝႃႈ ပဵၼ်ၼမ်ႉမိုဝ်းၽႂ် ဝႃႈၼႆသေတႃႉ ၶဝ်တႄႉၵေႃႈဝူၼ်ႉဝႃႈ လႅပ်ႈတေပဵၼ်ရတ်ႉသျႃး ႁဵတ်းၸိူင်ႉၼႆၶႃႈ။ ယူႇတီႈၸွမ်ၽွင်းလူင်မိူင်းတႅၼ်းမၢၵ်ႉၶႃႈၼေႃႈ ၶဝ်ၶႃႈလၢမ်းဝႃႈ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉ မၼ်းၸၢင်ႈတေပဵၼ်ၼမ်ႉမိုဝ်းၶွင်ရတ်ႉသျႃး ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ၶတ်းၸႂ် မိူၼ်ၸိူင်ႉၼင်ႇ ၶဝ်ႈသုၵ်ႉသၵ်ႉ ဢမ်ႇၼၼ်ၵေႃႈ ၶဝ်ႈယႃႉ လွင်ႈမၼ်ႈၵိုမ်းၼိမ်သဝ်း ၼႂ်းမိူင်းဢၼ်ယူႇတၢင်းပွတ်းတွၼ်ႈၵုၼ်ႇယူးရူပ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ လွင်ႈၼႆႉ ရတ်ႉသျႃးၶဝ်တႄႉၵေႃႈ ဢွၵ်ႇမႃးလၢတ်ႈဝႃႈ ဢမ်ႇၸႂ်ႈၶဝ်ၼၼ်ႉၶႃႈၼႃႇ ၶဝ်ဢမ်ႇလႆႈႁဵတ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈပူၼ်ႉမႃးၼႆႉ ၶႃႈၵေႃႈလႆႈႁၼ်မႅၼ်ႈၶၢဝ်ႇၶႃႈၼႃႇ မၼ်းၸိူင်ႉဝႃႈ တရူၼ်းၼႆႉ မိၼ်ၵႂႃႇတၢင်း ပူဝ်ႇလႅၼ်ႇႁႃႉ သင်ႁႃႉ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ မိူင်းဢၼ်ယူႇတၢင်းပွတ်းတွၼ်ႈၵုၼ်ယူးရူပ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ထႅင်ႈ ႁဵတ်းၼႆၼႃႇ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၶႃႈ။ ၵမ်းၼႆႉ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢၼ်ၼႆႉပဵၼ်ၽေးသၽႃႇဝၶႃႈၼႃႇ။ ၶႃႈႁဝ်းႁၼ်ၶႅပ်းႁၢင်ႈဢၼ်ၼႆႉယဝ်ႉၵေႃႈ တူၵ်းၸႂ်ၶႃႈၼႃႇ။ ၶုၵ်းၸႂ်လႆႈ မိူဝ်ႈပွၵ်ႈၼိုင်ႈ ဢၼ်တီႈၶႃႈႁဝ်းယၢမ်ႈၶႆႈၼႄပၼ်ပီႈၼွင်ႉၶႃႈၼၼ်ႉ ဝႃႈၶႃႈယၢမ်ႈၺႃးၽေးလူမ်းလႅင်ႉလူင် ႁဵတ်းၼႆၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ ၵၢမ်ႇလီၶႃႈၼေႃႈ လူတ်ႉၵႃးၼႆႉ ဢမ်ႇပေႃးၵွႆၵႃႈႁိုဝ် ဢၼ်ၼၼ်ႉတႄႉ ၵွႆၼမ်ပေႇၸႂ်ၶႃႈ။ မိူဝ်ႈၵၢင်ၼႂ်ၶႃႈၼေႃႈ ဝၼ်းထီႉ 3 လိူၼ်ထူၼ်ႈ 10 ပီ 2025 ၼႆႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်တူၵ်းႁႅင်း ၾူၼ်လူင်တူၵ်းႁႅင်း ႁႅဝ်ၵေႃႈ တူၼ်ႈမႆႉၼႆႉ လူမ်ႉတဵင်သႂ်ႇႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းလႄႈ လူမ်ႉတဵင်သႂ်ႇပႃးလူတ်ႉၵႃး ႁဵတ်းၼႆ မီးလွင်ႈလူႉၵွႆ လူႉသုမ်း လၢႆလၢႆတီႈ လၢႆလၢႆပိုၼ်ႉတီႈ တီႈၼႂ်းမိူင်းၵွၵ်ႇ ၵုင်းထဵပ်ႈ မိူင်းထႆးၼႆႉၶႃႈဢေႃႈ။ တီႈထီႉၼိုင်ႈၼႆႉတႄႉၵေႃႈ မၼ်းတေပဵၼ်ႁိမ်းႁွမ်း သွႆးရၢမ်းၶမ်းႁႅင် 60 ယႅၵ်ႈ 10 ၶႂၢင်ႁူဝ်မၢၵ်ႇ ပၢင်ၵပိ မိူင်းၵွၵ်ႇ ၵုင်းထဵပ်ႈၶႃႈ။ တီႈၼၼ်ႈၵေႃႈ ၾူၼ်တူၵ်းႁႅင်း လင်ၶႃးပိဝ် လင်ၶႃးပိဝ် ႁဵတ်းၼႆၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ တူၼ်ႈမႆႉလူမ်ႉ ၵိင်ႇမႆႉႁၵ်းသေ သမ်ႉတဵင်သႂ်ႇၵႃးၵူၼ်းမိူင်း ဢၼ်ၵိုတ်းဝႆႉယူႇတႂ်ႈမၼ်း ႁိမ်းႁွမ်းၸိူဝ်းၼႆႉၼႆၶႃႈ။ ထႅင်ႈတီႈၼိုင်ႈ တီႈထီႉသွင် သမ်ႉပဵၼ်တီႈသွႆးဝိၽႃႇဝတီႇ 19 ၶႂၢင်ၸတုၸၵ်ႉ ၶဵတ်ႇၸတုၸၵ်ႉ မိူင်းၵွၵ်ႇ ၵုင်းထဵပ်ႈ မီးတူၼ်ႈမႆႉယႂ်ႇ လူမ်ႉတဵင်သဵၼ်ႈတၢင်းၼႂ်းသွႆး လႄႈ တဵင်လူတ်ႉၵႃးၵူၼ်းမိူင်းၼႆၶႃႈ။ တီႈထီႉသၢမ်ၶႃႈ တီႈသွႆးၽတ်ႉထၼႃးၵၢၼ် 30 ဢၼ်ၼႆႉၵေႃႈ မီးၽႅၼ်ႇလင်ၶႃးၼႆႉ ပိဝ်ဢွၵ်ႇမႃးၶႃႈၼေႃႈ တူၵ်းသႂ်ႇၸွမ်းပွၵ်ႉ ၸွမ်းသွႆး ၸွမ်းလူတ်ႉၵႃး ၸွမ်းသဵၼ်ႈတၢင်းၸိူဝ်းၼႆႉၶႃႈ။ တီႈထီႉသီႇၼႆႉ သမ်ႉပဵၼ် ၼႃႈၼၶွၼ်းၶျႆးဢႄး သဵၼ်ႈတၢင်းၵမ်ၽႅင်ၽဵတ်ႉ 2 ၼေႃႈ ဢၼ်ၼႆႉၵေႃႈ တူၼ်ႈမႆႉလူမ်ႉ ႁဵတ်းၼႆၼႃႇ။ တီႈထီႉႁႃႈၼႆႉ သမ်ႉပဵၼ်တီႈ ရတ်ႉၶျတႃႇၽိသဵၵ်ႇ သွႆး 32 ၶဵတ်ႇၸတုၸၵ်ႉ မိူင်းၵွၵ်ႇ ၵုင်းထဵပ်ႈ တူၼ်ႈမႆႉလူမ်ႉ ၶႂၢင်သဵၼ်ႈတၢင်းသၢႆတၢင်း ႁဵတ်းၼႆဢေႃႈ။ ထႅင်ႈတီႈၼိုင်ႈ တီႈထီႉႁူၵ်း သမ်ႉပဵၼ်တီႈ မိူင်းၵွၵ်ႇ ၵုင်းထဵပ်ႈၶႃႈၼေႃႈ တီႈသွႆး 8 ၼႆႉ သဝ်ၾႆးလႄႈတင်းမေႃႈၾႆးလူမ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ်သေၵေႃႈ ၵႄႈလိတ်ႈ လွင်ႈတီႈဢၼ်လႆႈႁူပ်ႉထူပ်းၼၼ်ႉ ႁဵတ်းၸိူင်ႉၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ဢဝ်ၶၢဝ်ႇႁူဝ်ၼႆႉမႃးသိုပ်ႇပိုၼ်ၽႄႈတႄႉၵေႃႈ ဢမ်ႇဝႃႈၼႂ်းမိူင်း ဢမ်ႇဝႃႈတီႈလႂ်ၵေႃႈယဝ်ႉၼႆၶႃႈၼေႃႈ ၽေးသၽႃႇဝမိူဝ်ႈလဵဝ်ၼႆႉ မၼ်းလႆႈၾၢင်ႉသတိၼႃႇယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵူႈၵေႃႉ ပီႈၼွင်ႉၶႃႈ တူၺ်းၶႃႈလူး ဢၼ်ပဵၼ်လူတ်ႉၵႃးၼႆႉၶႃႈၼႃႇ မၢၼ်ႇမၼ်းတႅၵ်ႇ ႁဵတ်းၼႆ တူၺ်းၶႃႈလႄႈ မၼ်းလူမ်ႉတဵင်ႁဵတ်းၼႆ ပီႈၼွင်ႉႁဝ်းၶႃႈ မၢင်ၸိူဝ်းၶႃႈၼေႃႈ တီႈဢၼ်ၶဝ်ယူႇဝႆႉတီႈၼႂ်းမိူင်းထႆးၵေႃႈ ၶၢတ်ႈႁွင်ႈယူႇတီႈ ဢၽၢတ်ႉမဵၼ်ႉႁႃႉ ႁိူၼ်းတိုၵ်းႁႃႉ ပေႃးယဝ်ႉၵေႃႈ ဢဝ်လူတ်ႉဢဝ်ၵႃး ၵိုတ်းဝႆႉတီႈၵိုတ်းလူတ်ႉ ၵိုတ်းဝႆႉၸွမ်းတၢင်းလႄႈ ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉဝႃႈ မိူဝ်းၼႃႈၶႃႈၼေႃႈ ပေႃးဝႃႈမီးတိုဝ်ႉတၢင်းၼႆ တီႈၵိုတ်းလူတ်ႉၼႆႉ ပေႃးပဵၼ်လႆႈၼႆ ၵိုတ်းဝႆႉတႂ်ႈတိုၵ်း တႂ်ႈဢၼ်မၼ်းမီးဢၼ်ႁႄႉဢၼ်မုင်းမၼ်းၵေႃႈ တေတိူဝ်းလွတ်ႈၽေးၶႃႈၼႃႇ။ ပေႃးဢမ်ႇၼၼ်ၼႆ တူၺ်းၶႃႈလူး လီဢဵတ်းလူပိူၼ်ႈပႄႇၸႂ်ၶႃႈၼေႃႈ။ ၵွႆတႄႉၵွႆဝႃႈ ႁဵတ်းၼႆၶႃႈၼေႃႈ ၽေးသၽႃႇဝမိူဝ်ႈလဵဝ်ၼႆႉ မၼ်းမိူၼ်ၵူႈပွၵ်ႈဢေႃႈၶႃႈၼေႃႈ မၼ်းႁႅင်းၼႃႇၸိူင်ႉၼႆၶႃႈ။ ၶႃႈတေယွၼ်းဢဝ်ၶႅပ်းႁၢင်ႈဢၼ်ၼႆႉၼႄသေ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈၵေႃႈ လၢႆဝၼ်းယဝ်ႉၼႆၶႃႈ။ ဢဝ်ယွၼ်းၼွမ်းယႂ်ႇယႂ်ႇၼမ်ၼမ်ၼႆၶႃႈ။ ပီႈႁဝ်းၶႃႈ တႅမ်ႈမႃး ၼူၼ်းလီၼႆၶႃႈၼေႃႈ တႅမ်ႈ မႃးထႅင်ႈၶႃႈၼေႃႈ ပီႈၸၢႆးသႅင်ႁဝ်းၶႃႈ တႅမ်ႈမႃး မႂ်ႇသုင်ၶႃႈ ယိၼ်းၸူမ်း တႄႉယူႇ တၢင်ႉယၢၼ်းသေ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈၼႃႇ တီႈတူင်ႉတၵ်ႉပၼ်ဢဵၼ်ပၼ်ႁႅင်းမႃး။ မႃးထႅင်ႈၶႃႈ ပီႈႁဝ်းၶႃႈ ပီႈသႅင်ၼွႆႉၶႃႈၼေႃႈ ၸိုဝ်ႈႁွင်ႉဝႃႈ ငိုၼ်းသႅင်ၶႃႈ။ ဢေႃႈ ယၢမ်ႈတူၺ်းၸိူင်းမၼ်းၼၢင်းယူႇၶႃႈ လႆႈၸႂ်တူၺ်းၸိူင်းမၼ်းၼၢင်းတႄႉၼႆၶႃႈၼေႃႈ။ ဢေႃႈ ၵေႃႈယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ လုင်းမိူင်းၼႆႉ လုင်းမိူင်းၶႃႈ လုင်းမွင်ႇၶႃႈ ယူႇၼမ်ႉၸၢင်သေ ႁပ်ႉထွမ်ႇယူႇၶႃႈၼႆၼေႃႈၶႃႈ။ ယိၼ်းၸူမ်းတႄႉၶႃႈ မႂ်ႇသုင်ၶႃႈၼႆၼေႃႈ။ ယိၼ်းၸူမ်းတီႈလႆႈႁၼ်ပႃးႁၢင်ႈၼႆၶႃႈ။ ဢေႃႈၶႃႈ ယိၼ်းလီၶႃႈ ယိၼ်းၸူမ်းတႄႉၶႃႈ။ သိုပ်ႇၼႆႉၵႂႃႇၵေႃႈ တေၶတ်းၸႂ်ၼႄပႃးႁၢင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈၼႆႉ ဢမ်ႇလႆႈၼႄပႃးႁၢင်ႈၶႃႈၼေႃႈ ယွၼ်းၼွမ်းဢိၼ်း မိူဝ်ႈၼႆႉ ၵၢၼ်ၼမ်ဢိတ်းၼိုင်ႈၼႆၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈၼႄႁၢင်ႈၸႂ်ၶႃႈ မၼ်းၵေႃႈတေလႆႈႁဵတ်းႁၢင်ႈဢိတ်းၼိုင်ႈ ႁဵတ်းၼႆၼႆႉၼႃႇ။ ပေႃးဝႃႈဢၼ်ပရူဝ်ႇၵရႅမ်ႇ တီႈဢၼ်ၶႃႈႁဝ်းသႂ်ႇမၢၵ်ႇႁွမ် ၸႂ်ႉတိုဝ်းယူႇ ဢၼ်တၢင်ႇၼႆႉၶႃႈၼႃႇ မၼ်းသမ်ႉဢမ်ႇမီး ၶဝ်ႁွင်ႉသင် ဢႅပ်ႉ ဢၼ်ဝႃႈၼၼ်ႉၶႃႈၼၼ်ႉ ဢၼ်ႁဵတ်းပၼ်ႁၢင်ႈမၼ်းမီးၶႃႈ မၼ်းလႆႈႁဵတ်းႁၢင်ႈႁင်းၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ႁၢင်ႈဢၼ်တီႈၼၼ်ႉဢေႃႈၶႃႈ လႆႈႁဵတ်းႁၢင်ႈႁင်းၵူၺ်းၼႆၶႃႈ။ ၸႂ်ႈ ပီႈၸၢႆးၸၢႆးၶႃႈ တႅမ်ႈမႃး မႂ်ႇသုင်ၶႃႈ ယူႇတီႈလႃႈသဵဝ်ႈသေ ႁပ်ႉထွမ်ႇယူႇၶႃႈ ၼႆၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ပီႈၼွင်ႉၶႃႈ တၢင်းလႃႈသဵဝ်ႈၼႆၶႃႈ။ မႃးထႅင်ႈ ပီႈၸၢႆးၼူၼ်းလီႁဝ်းၶႃႈ တႅမ်ႈမႃး သၢႆမွၵ်ႇၶမ်းၼႆႉ ၶၢဝ်ႇသင်ၵေႃႈဢမ်ႇႁူႉၼႆၶႃႈၼေႃႈ ဢဝ်မႃးလူင်းမူတ်း ၶၢဝ်ႇၸိူင်ႉႁိုဝ်ၵေႃႈမီး ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈလႆႈၸႂ်ထွမ်ႇၶႃႈၼႃႇ။ ယဝ်ႉၵေႃႈ မႃးထႅင်ႈၶႃႈ သၢႆမွၵ်ႇၶမ်း ႁဵတ်းဝူင်ႈဝၢင်းၼႆႉ ဢမ်ႇပေႃးႁၼ်ဢဝ်ၶၢဝ်ႇမိူင်းတႆးႁဝ်းၶႃႈ မႃးပိုၼ်ၽႄႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈထၢမ်မႃးၶႃႈၼေႃႈ။ ယိူင်းဢၢၼ်းသုင်သုတ်း ဢၼ်ၶႃႈသၢႆမွၵ်ႇၶမ်းတႄႉၵေႃႈ ၶႃႈတႄႉၵေႃႈ မီးယိူင်းဢၢၼ်းဝႃႈ ၶႂ်ႈႁႂ်ႈပီႈၼွင်ႉၶႃႈ လႆႈႁပ်ႉထွမ်ႇၶၢဝ်ႇငၢဝ်း ၶိုတ်းတၼ်းၵူႈမိူဝ်ႈၵူႈဝၼ်း တၢင်းႁူႉတၢင်းႁၼ်ၶႃႈၼေႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်း လွင်ႈဢၼ်ၵိူတ်ႇၶိုၼ်ႈပဵၼ် ၼႂ်းမိူင်းႁဝ်းၵေႃႈလႄႈသင် မိူင်းႁူမ်ႈတုမ်ၵေႃႈလႄႈသင် ပႃးၸဵမ်ၼွၵ်ႈဝၢၼ်ႈၼွၵ်ႈမိူင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆႉ ႁႄႉလႄႈ ဝၢႆးဝူင်ႈဝၢင်းၼႆႉၶႃႈၼေႃႈ ႁဝ်းၶႃႈၼႆႉၵေႃႈ တေလႆႈႁၼ် မီးၵူၼ်းတင်းၼမ်တင်းလၢႆၶႃႈၼႃႇ တီႈဢၼ်ပိူၼ်ႈမႃးပိုၼ်ၽႄႈ ယဝ်ႉၵေႃႈ ႁဵတ်းၶၢဝ်ႇ ၵဵဝ်ႇလူၺ်ႈလွင်ႈမိူင်းႁဝ်း ႁဵတ်းၸိူင်ႉၼႆၶႃႈၼႃႇ။ ၶႃႈၵေႃႈဝူၼ်ႉဝႃႈ ပေႃးဝႃႈပဵၼ်ၶၢဝ်ႇငၢဝ်း တီႈၼႂ်းမိူင်းႁဝ်း ဝႃႈသင်ဝႃႈၸိူင်ႉၼႆတႄႉၵေႃႈ မီးၵူၼ်းဢဝ်မႃးပိုၼ်ၽႄႈၼမ်ယဝ်ႉ ႁဵတ်းၼႆႁႄႉလႄႈ ၶႃႈၵေႃႈၶတ်းၸႂ်ႁႃ ဢၼ်တီႈမၼ်းမိူၼ်ပိူၼ်ႈ ဝႃႈသင်ဝႃႈၸိူင်ႉၼႆ မႃးပိုၼ်ၽႄႈ ႁဵတ်းၼႆၶႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ ဢၼ်ၶၢဝ်ႇၼႂ်းမိူင်းႁဝ်းၵေႃႈ ၶႃႈၵေႃႈတေပိုၼ်ၽႄႈယူႇၶႃႈၼႃႇ။ မိူဝ်းၼႃႈမႃး ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ တေၶတ်းၸႂ်သေ ၶပ်ႉၶိုင်ၵႂႃႇယူႇ ႁဵတ်းၼႆၶႃႈၼႃႇၼေႃႈ။ လွင်ႈမိူင်းႁဝ်းၵေႃႈ လမ်ႇလွင်ႈလႄႈ လွင်ႈယႂ်ႇမိူၼ်ၵၼ်ၼႆၶႃႈ။ မႂ်ႇသုင်ၶႃႈ ယူႇတီႈလႂ်ၶႃႈ သေထွမ်ႇပၼ်ႁႅင်းယူႇၼႆၶႃႈ။ ဢေႃႈ ဢေႃႈၶႃႈ။ မၢင်ၵေႃႉၵေႃႈ ႁဵတ်းတီႈႁိူၼ်း၊ မၢင်ၵေႃႉၵေႃႈ ၵႂႃႇႁွႆႈတီႈၵျွင်းၼႆၶႃႈၼေႃႈ၊ ၶဵင်ႇတၢင်ႇ ဢေႃႈ ၼၼ်ႉၼေႃႈၶႃႈ။ မၼ်းၵေႃႈယူႇတီႈႁဝ်းၶႃႈ မီးလွင်ႈငၢႆႈလူမ်မၼ်းၶႃႈၼႃႇၼေႃႈ။ ပေႃးဝႃႈႁဵတ်းတီႈႁိူၼ်းၼႆၵေႃႈ ႁွႆႈတီႈႁိူၼ်း၊ ပေႃးဝႃႈဢမ်ႇလႆႈႁဵတ်းတီႈႁိူၼ်းၵေႃႈ ၵႂႃႇႁွႆႈတီႈဝတ်ႉတီႈၵျွင်းၵေႃႈလႆႈ ႁဵတ်းၼႆၼေႃႈ။ ဢူဝ်းႁူဝ်း တေဢွၵ်ႇဝႃႇယဝ်ႉၶႃႈၼေႃႈ ပီႈၼွင်ႉၼွင်ႉႁဝ်းၶဝ် တေဢွၵ်ႇဝႃႇယဝ်ႉၼေႃႈ။ မၢင်ၵေႃႉၵေႃႈ လိုဝ်ႈၵၢၼ် တေလိုဝ်ႈၵၢၼ်လိုဝ်ႈငၢၼ်းၵၼ် ႁဵတ်းၼႆ၊ မၢင်ၵေႃႉၵေႃႈ ဢမ်ႇလႆႈလိုဝ်ႈၵၢၼ်လိုဝ်ႈငၢၼ်း ႁဵတ်းၼႆၼႃႇ။ ယိၼ်းၸူမ်းၵူႈၵေႃႉၶႃႈ၊ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢွၵ်ႇဝႃႇၼႆႉ တေၵႂႃႇလႂ်ၵၼ်ၶႃႈ ယွၼ်းထၢမ်ဢိတ်းၸွင်ႇလႆႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။